ႁဵတ်းတိၼ်ၶၢဝ်ထူၼ်ႈ ၼႃႈၵေႃႈသိုၼ်ႈ တႃၵေႃႈသႃ ၵမ်းၼႆႉ ပိူၼ်ႈတေၵႂႃႇပွႆးႁိုဝ်ယဝ်ႉ။ ပိူၼ်ႈတေမႃးပၢင်းသထေးၶဝ် ႁိုဝ်သေပွႆးတေႃႇပွႆးလွင်းၵၼ်လႃးလႃး ၵႅၼ်ႇၶိူဝ်းၶိူဝ်းဢမ်ႇငၢႆႈဢႃႈ။ ၵမ်းၼႆႉ ပိူၼ်ႈမႃးပၢင်းၵႂႃႇ ၵမ်းၼႆႉ ပိူၼ်ႈမႃးပၢင်းပွႆးႁိုဝ် ပိူၼ်ႈပတ်ႉပွႆးႁိုဝ်ၵၼ် ယိင်ႈၼွင်သုင်ၵူႈပွၵ်ႈၼႆႉ ပွႆးၶႅဝ်ႁိုဝ်ၼႆႉ လွင်းၵၼ် ႁိုဝ်ၽႂ်ၽႅဝ်တၢင်းပႄႉ ႁိုဝ်ၽႂ်ၽႂ်လိုဝ်းလႄႈ လႆႈလႄႈလိုဝ်းၼင်ၵေႃႈ မၼ်းသုမ်းမၼ်းဢႃႈ။ ပိူၼ်ႈမႃးပၢင်းၶဝ်ၵႂႃႇၵေႃႈမႃး ဢေႃႈ ပေႃႈသထေးမႄႈသထေးၶဝ်ၶႃႈ ႁဝ်းၶႃႈႁဵတ်းပွႆးလွင်းႁိုဝ်ၶႃႈ မိူဝ်ႈၼႆႉ ၵွႆးၵႃႈ ပႃးငိုၼ်းၵၼ်ၼမ်ၼမ် ပႃးၶမ်းၵၼ်ၼမ်ၼမ်ၶႃႈ။ ၵႂႃႇၼႂ်ၼႆႉမႃးၼႂ်ၽုၵ်ႈၶႃႈ။ ပေႃးဝႃႈဢမ်ႇမီးၵူၼ်းပႂ်ႉႁိုဝ်ၼေႃႈ တိုၵ်ႉၽၵ်းတူသွၵ်းၶႅမ်ႉၶႅမ်ႉၵေႃႈ ဢမ်ႇပဵၼ်ၼင်ႇၶႃႈ။ ၵူဝ်မႃၶိုၼ်ႈၵိၼ်ၶဝ်ႈၵွႆးၵေႃႈ ဢၼ်ၵူၼ်းၼႆႉ တႃႇတဝ်ႈတႃႇယႃႉ မီးၶႃႈ မီးၶူႈလၵ်းၵူၼ်းၸူၼ်မိူင်းႁဝ်းၶႃႈၼႆႉ ၸႂ်ႈၼႃႇ။ မႃၵေႃႈ ပွင်ႇတေႃႇမၼ်း ၶႂ်ႈၵိၼ်မႃး မၼ်းႁူႉ ၵူဝ်ႁႃသွၵ်ႈၵိၼ်ၶဝ်ႈသၢၼ် ဢၼ်ၼၼ်ႉ ၸဝ်ႈပိၵ်ႉသူၺ်ႇၼေႃႈ ၵႂႃႇ လႆႈၶႃႈ။ ႁဝ်းၶႃႈပႃးၶိုၼ်ႈၵႂႃႇၶႃႈ။ လႆႈလူး ၵမ်းႁဝ်းၵေႃႈ ႁႅၼ်းၶူဝ်းမႃးၼေႃႈ လႆႈဝႆႉ မိူဝ်ႈ ဢီႇၼႃႇ ႁၢင်ႈၶိူင်ႈမႃးလႄႈ လုၵ်ႈယိင်းဢိူၺ်း ၵႃႈလႂ်ပေႃး ၵႂႃႇပွႆးႁိူဝ်း ပွႆးသႅဝ်းႁိူဝ်းမႃး ပိူၼ်ႈမႃးဝႃႈ ၶဝ်မိူဝ်းပွႆးၼႆႉ ၶဝ်ပေႃး ၵႂႃႇလွင်းၵၼ်ဝႃႈမႃး ဢဝ်ငိုၼ်းဢဝ်ၶမ်းႁဝ်း ၵႂႃႇလွင်းၵႂႃႇတႃႉၵႂႃႇၶဵင်ႇပိူၼ်ႈဝႃႈမႃး ၶဝ်ၵႂႃႇပွႆးသႅဝ်း လုၵ်ႈဢိူၺ်း။ ဢေႃႈ လုၵ်ႈယိင်းဢမ်ႇၵႂႃႇပေႃႈဢိူၺ်း။ မႂ်းဢမ်ႇၵႂႃႇပွႆးဢႃႈ။ ဢမ်ႇၵႂႃႇၶႃႈ။ ႁဵတ်းလႂ်မႂ်းဢမ်ႇၵႂႃႇ။ ဢေႃႈ လုၵ်ႈယိင်းဢမ်ႇၶႂ်ႈမိူဝ်းပွႆးဢေႃႈ ဢမ်ႇၶႂ်ႈမိူဝ်းၶႃႈ။ ႁဵတ်းလႂ်ဢမ်ႇၶႂ်ႈမိူဝ်း။ ယၢမ်ႈႁၼ်ဢေႃႈၶႃႈလူး ပွႆးသႅဝ်းႁိူဝ်းၼႂ်းၼွင်ၵူႈပီၵူၺ်းၶႃႈ။ ၼၼ်ႉ။ လႆႈဢေႃႈၶႃႈလူး ၵူႈပီၵေႃႈ ႁဝ်းၶႃႈပေႉပိူၼ်ႈဢေႃႈလူးပေႃႈဢိူၺ်း။ ပီၼႆႉပေႉဢမ်ႇပေႉ ပေႃးမႂ်းဢမ်ႇၵႂႃႇယူႇ မႂ်းဢမ်ႇပေႉ။ ၵႂႃႇလႄႈ။ ဢမ်ႇၵႂႃႇၶႃႈ ၶႃႈၶဝ်တေယူႇႁိူၼ်းဢေႃႈ။ ၼၼ်ႉၼႆႉ ႁိူၺ်း ယင်းဢႃႈသူ ဢီႇၼႃႇဢမ်ႇၵႂႃႇပွႆးဝႃႈ ဢီႇၼႃႇဢမ်ႇၵႂႃႇပွႆးဝႃႈ။ ယင်းဢႃႈမၼ်းၵႂႃႇ ႁႃး ယင်းဢႃႈမၼ်းၵႂႃႇ။ ဢေႃႈ ၶႃႈဢမ်ႇၶႂ်ႈၵႂႃႇၶႃႈမႄႈဢိူၺ်း။ ၵမ်းၶိုၼ်းပိူၼ်ႈဝႃႈ မိူဝ်ႈဝႃႈ တမ်ႇငၢမ်းလူႇၵူၼ်းၼၢဝ်ဝႃႈ ပဵၼ်သၢဝ်လူႇၵူၼ်းပွႆးဝႃႈ သင်ဝႃႈၵႂႃႇၵွႆးၵွႆးၵႂႃႇ ၵူၼ်းပိူၼ်ႈသမ်ႇမုၵ်ႉ ၼႆႉ တင်းမႄႈတင်းလုၵ်ႈ ၵႂႃႇၸွမ်းၵၼ်ၼႃႇ ၽူႈလႂ်ဝႃႈႁၢင်ႈဢႃႈ ၵႂႃႇလႄႈ ၵႂႃႇၸွမ်းႁဝ်းလႄႈ။ ဢေႃႈ ဢမ်ႇၵႂႃႇၶႃႈမႄႈဢိူၺ်း လုၵ်ႈယိင်းတေယူႇႁိူၼ်းဢေႃႈ။ မႂ်းဢမ်ႇၵႂႃႇပွႆး။ ဢေႃႈ ဢမ်ႇၵႂႃႇၶႃႈ။ ပေႃးမႂ်းဢမ်ႇၵႂႃႇပွႆး ၵႂႃႇလူဝ်ႇပၼ်ၵၢၼ်မႂ်း။ ဢေႃႈ ပၼ်ၶႃႈၼႆမႄႈဢိူၺ်း။ ပတ်းၼိူဝ်ႁိူၼ်းတႃႇလၢင်ႇ။ ဢေႃႈ ၶေႃႈဢၼ်ပိူၼ်ႈမႃးလိူၵ်ႈလႄႈ ပိူၼ်ႈၵဵဝ်ႇဢၼ်ယူႇဝႆႉ ၶဝ်ယွၼ်းၵဝ်ႇတႃႇတႃႇ ၵေႃႈၽႅတ်ႈၽႅတ်ႈၽႅတ်ႈ တူပ်းလီလီ။ ဢေႃႈ လိူဝ်သေလႄႈ ပတ်းၵူႈတီႈ လၢင်ႉထၢင်ႇၶီႈၵေႃႈ ၽဵဝ်ႈၵွၵ်းယဵဝ်ႈယဵၼ်း ၵူႈတၵ်းၵူႈတၢင်း။ ဢေႃႈ ႁိူၼ်းလူင်ၸဵတ်းတၼ်ႉၸဵတ်းထၢဝ်ႈၵေႃႈ ၽဵဝ်ႈမူတ်းမူတ်း။ ဢေႃႈ ပေႃးမိူဝ်ႈလဵဝ်မႃး မိူဝ်ႈၽုၵ်ႈၼႆႉၵေႃႈ ႁႃးဢူႈသူတေမႃးတဵမ်ၸဝ်ႉ။ ပေႃးမိူဝ်ႈလုၵ်ႉယဝ်ႉၵေႃႈ ၽုၺ်ႇသႅင် ၽုၺ်ႇသႅင်ၵေႃႈ ဢွႆႇမူ ၽုၺ်ႇၽၵ်းတူ ဝူဝ်းၵႆႇဢွၵ်ႇၶွၵ်ႈ။ လၢတ်ႈၵေႃႈ လုၵ်ႈယိင်းတေႁဵတ်းဢေႃႈၶႃႈ မႄႈဢိူၺ်း မႄႈ ဢွႆႇၵႆႇဢွႆႇပဵတ်း။ ဢေႃႈ ႁဵတ်းဢေႃႈၶႃႈ။ လႃႈမႃးတၢၼ်ႇတၢၼ်ႇၼႆႉၵေႃႈ ႁုင်ၶဝ်ႈၽၵ်းႁေ တင်ႈၼမ်ႉဢုၼ်ႇၼမ်ႉယဵၼ် ပႂ်ႉႁႃပေႃႈသူ။ ဢေႃႈ လုၵ်ႈယိင်းတေႁဵတ်းၵူႈမဵဝ်း ၵူႈမဵဝ်းလႄႈ မႄႈဢိူၺ်း လုၵ်ႈယိင်းဢမ်ႇၵႂႃႇပွႆးၶႃႈယဝ်ႉ။ ယႃႇပေႁဵတ်းၼွၼ်းၵွႆး။ ႁတ်းဢေႃႈ ႁိူၼ်းလီယေးလီယဝ်ႉၶႃႈ လွင်ႈမႄႈဢိူၺ်း လုၵ်ႈယိင်းဢမ်ႇၵူဝ်ႁၢင်ႈၶႃႈ။ တေႃႈမႂ်းဢဝ်ၵေႃႉႁဝ်းဝၵ်ႇမႃး။ ဢေႃႈ ဢမ်ႇဢဝ်ၶႃႈ။ ၶႃႈယိင်းၵေႃႉလဵဝ်ၵွႆးပေႃးၶႃႈယဝ်ႉ လုၵ်ႈယိင်းၵေႃႉလဵဝ်ၵွႆးပေႃးမႄႈဢိူၺ်း။ လဵဝ်ၵွၼ်ႇၵေႃႈ ႁႅၼ်းမႃးလႄႈသူ ႁၢင်ႈၶိူင်ႈႁၵ်ႉဢႃႈ။ ဢႅဝ်ႇလၢႆလမ်းၼႆႉ။ ဢဝ်လမ်းၵွႆးပေႃးလႃႈ။ ဢႅဝ်ႇသွင်လမ်းၼႆႉဝႃႈ။ ဢႅဝ်ႇသွင်လမ်းဢႃႈ ႁႅင်းၵူၼ်းသွင်ၵေႃႉသွင်လမ်းဢႃႈ။ ၶီႇၵေႃႉလမ်းၼႆႉ။ ၶီႇၵေႃႉလမ်း ပိူၼ်ႈဝႃႈ ၶီႇသထေးၼႃႇ သထေးၶၢမ်ႇႁၵ်ႉၵၼ်လႄႈ ၶီႇမႃးၵေႃႉလမ်း ပိူၼ်ႈဝႃႈၼႆယဝ်ႉ။ ဢေႃႈ ဝႃႈၼၼ်ႁႃႉ လမ်းလဵဝ်ၼေႃႈ။ လမ်းလဵဝ်ၵေႃႈ လမ်းလဵဝ်လႄႈ ၶီႇသထေးၵေႃႈ ႁၢင်ႈ တေႃႇမႃးၵေႃႈမႃးႁႄႉ တၢင်ႇၼိူဝ်တၢင်ႇၶမ်း မွၵ်ႈၵႃႈ တႄႉၶႃႈတႄႉ သဵင်မၢၵ်ႇၼွၵ်ႈ မွၵ်ႈ ဢိတ်း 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 ၵေႃႈ သဵင်မႃး ၸွၵ်း ၸွၵ်း ဢႃႈ ဝႃႈယဝ်ႉ ၶိင်းသထေးၶႃႈ ၽူဝ်မေးၵေႃႈ ယၢၼ်ၸိူဝ်းၼႆႉ ယၢမ်းၼၼ်ႉ ဢွၼ်ၵၼ်မိူဝ်းတဵၼ်းပွႆးလူင် သႄႈႁူဝ်မုၵ်ႉၸုမ်း ၸိူဝ်းပိူၼ်ႈပျေႃႇ ၽႂ်သုမ်းၵေႃႈ ပိူၼ်ႈတူပ်းတိၼ်တူပ်းမိုဝ်း ႁူၼ်သေႃႇသေႃႇၸႂ်သိူဝ်း ၽႂ်လႆႈၵေႃႈ ၼၼ်ႉၼႆ တႃသႃႇၸူမ်းၼႃႇ ပူၼ်ႉသေတီႈ ၵပ်းတေႃႇၵိၼ်ဝၢၼ်ယဝ်ႉ။ ပေႃးသုမ်းၵေႃႈ ပဵၼ်ဢၼ်ထူမ်ႈမႃးထူမ်ႈၸႂ် တၼ်းမိူင်းၵွၼ်း ၵႅၼ်ႇတွင်းၽၢၼ်ယၢပ်ႇယုင်ႈဝႆႉ။ ၼႆႉ ၽႂ်သုမ်းၵေႃႈ မၼ်းတုၵ်ႉၶ ၽႂ်လႆႈၵေႃႈ ၸႃႉၵႂႃႇမႄႈ လွင်းၵၼ် ပွတ်းပွႆးသႅဝ်းႁိူဝ်းၵၼ် ပွႆးလွႆးၶေႇၵၼ် လမ်းၶေႇ လုၺ်းၶေႇၵၼ် ၽၢႆးႁိူဝ်းၶေႇၵၼ် ဢလူဝ်း ၼမ်ႉၼွင်ၶဝ်ၵေႃႈ ၸႃႉၼႃႇ။ ယဝ်ႉ ၼၢင်းၵေႃႈ ၽဵဝ်ႈႁိူၼ်းပတ်း ၽဵဝ်ႈပတ်းႁိူၼ်း ၵူႈၸိူဝ်ႉၵူႈမဵဝ်း တႄႉတႄႉ ပတ်းတႂ်ႈပတ်းၼိူဝ်။ ဢၼ်လႂ်မိူဝ်ႈၵေႃႈ ပတ်းပတ်းၽဵဝ်ႈၽဵဝ်ႈ ၵဝ်တင်းသမ်ႉပႆႇသဵင်ႈဢဝ် တေႃႇထိုင်ဝႆႉဝႆႉ ၵႆႇၸၢပ်ႈထႅင်ႈ ဢလွင်းတေႃႇႁဝ်းၵမ်းၼႆႉတႄႉ လွင်းတေႃႇမိူဝ်ႈၵႆႈ ဢသၢၵ်ႈၸဝ်ႈလႆႈ 18 ယဝ်ႉၼႃႇ။ ဢသၢၵ်ႈၸဝ်ႈလႆႈ 18 ၵမ်းၼႆႉ လႅတ်ႇၵေႃႈမႆႈမႃးလႄႈ မၼ်းလႆႈၵႂႃႇႁၢပ်ႇ လႆႈမႃးၶၢႆႁၢပ်ႇ ယင်းၵေႃႈ ၽိုၼ်းမၼ်းၸဝ်ႈမႃးၶၢႆဢဝ်ႁၢပ်ႇၼႆႉ ၵေႃႈႁႂ်ႈမၼ်းလႆႈၶိုၼ်းၵႂႃႇထႅင်ႈ ၼႆႉ လုၵ်ႈၸၢႆးလႆႈၵႂႃႇၽၼ်းၽိုၼ်းထႅင်ႈမႄႈဢိူၺ်း။ ႁႂ်ႈလႅတ်ႇမႆႈၼႃႇၵႂႃႇႁႂ်ႈၶၢင်ႈ ၼွၼ်းဝၼ်းလေႃႇ ၼွၼ်းဝၼ်းလေႃႇ။ သူတေပေႃးၶၢႆမႃးယဝ်ႉႁၢပ်ႇၼိုင်ႈဢႃႈ။ ၸၢင်ႈၵႃႈယင်းလႅတ်ႇမႆႈ လုၵ်ႈဢိူၺ်း လုၵ်ႈ။ ဢေႃႈ မႄႈၼႆႉ ယင်းဝႃႈၼႆၼေႃႈ။ ၽၢၼ်ဢၼ်ဝႃႈၼႆႉ ဢၵျွင်းဝႃႈ ႁဵတ်းၵၢၼ်ပဵၼ်လႆႈႁွႆး ၵူဝ်လႅတ်ႇမႆႈၽူၼ်ယမ်းႁွႆး။ တီႈမိူဝ်ႈလႂ်မႃး လႄႈ ဢမ်ႇၶတ်းၸႂ်ႁဵတ်းၵၢၼ်ၼႆ ၸွင်ႇၽၢၼ်ႁွႆး။ ပေႃးႁဵတ်းဢိတ်း ၶႂ်ႈၵိၼ်ဢွတ်းႁွႆး၊ ႁဵတ်းပွၼ်း ၶႂ်ႈၵိၼ်ယၢဝ်းႁွႆး။ ဢၵျွင်းဝႃႈ မႄႈဢဝ်ၶဝ် ဢူဝ်ၶဝ် ႁဵတ်းၵၢၼ်ၼႆ ၸွင်ႇဝႃႈ ၸၢင်ႈၽၢၼ်ၼႆႉ ၸၢင်ႈမီးဝႆႉၼႆ ႁဵတ်းၼႆၵေႃႈ ၵွႆးႁွႆး။ ပေႃးလႅတ်ႇမႆႈမႃး လႅတ်ႇမႆႈၼႃႇဝႃႈ၊ ပေႃးၽူၼ်မႃးၵေႃႈ ၽူၼ်မႃးၼႃႇဝႃႈ၊ ပေႃးၵတ်းဝႃႈ ၵတ်းၼႃႇဝႃႈ၊ ပေႃးမႆႈဝႃႈ မႆႈၼႃႇဝႃႈ၊ ပေႃးၸဝ်ႉဝႃႈ ၸဝ်ႉၼႃႇ၊ ပေႃးလႃႈဝႃႈ လႃႈၼႅၼ်ႈ ဢမ်ႇၵႂႃႇ မၼ်းၼႆႉ မၼ်းယဝ်ႉသင်ဝႃႈ။ ပေႃးၸဝ်ႉသင်ဝႃႈ ၸဝ်ႉၼႃႇလူးဝႃႈ၊ ၶွင်ႁဝ်းၼႃႇ ႁဝ်းႁဵတ်းၵေႃႈ ႁဝ်းလႆႈၵူၺ်းၼင်ႇဝႃႈ။ ဢၼ်ၼႆႉ ႁဝ်းလႆႈၵႂႃႇၸၢင်ႈယဝ်ႉ ပွၵ်ႈၵၢၼ်ႁဝ်းၼၼ်ႉ ႁႂ်ႈၸၢင်ႈလႆႈၵိၼ် လူဝ်ႇၶတ်းၸႂ် မႄႈဢိူၺ်း။ ပေႃးႁဝ်းတွင်ႉမႆႈလူး တေၵႂႃႇသေႃးၵႃႈလႂ်၊ လႅတ်ႇမႆႈလူး မီးတီႈယူႇႁိုဝ်။ ပေႃးလႅတ်ႇမႆႈၼႆ ၵႂႃႇယူႇႁူမ်ႈမႆႉႁူမ်ႈတွၵ်ႇ ၵႂႃႇယူႇႁူမ်ႈထိူၼ်ႇႁူမ်ႈၶိူဝ်း။ ပေႃးတွင်ႉမႆႈမႃးလူး တေၵႂႃႇယူႇႁူမ်ႈၵၼ်လႄႈ ပေႃးလွတ်ႈ။ သူပၼ်ၵၢႆႇၼႃႇၼႆႉ ဢၢႆႈၼႆႉမၼ်းဝူၼ်ႉၼမ် သူၶႂ်ႈဢူဝ်ႈ။ ၵၢႆႇ ၵၢႆႇ ဝႃႈၼၼ်ၵေႃႈ ၵၢႆႇ ၵၢႆႇ။ ယူႇႁႃလဵင်ႉႁႃႉၼႃႇ သူၵေႃႈ ၵူဝ်ဢမ်ႇပေႃးၵိၼ်ဢဝ်ၶီႈပိူၼ်ႈ။ ႁဝ်းဝႃႈ ၶဝ်ႈသၢၼ်ၼႂ်းပဵတ်ႈၵေႃႈ ယင်းမီးၼမ်၊ ၶဝ်ႈသၢၼ်ၼႂ်းဝူင်ႈၵေႃႈ ယင်းၼမ် ၶဝ်ဝႃႈၼႆၵႃႈ။ ၼႂ်းပဵတ်ႈၵေႃႈ မီးယူႇ မိူဝ်ႈသၢမ်ၵမ်ၼၼ်ႉ ၼမ်ၵႃႈႁိုဝ်။ ၵေႃႉၵမ်ၵမ်ၵေႃႈ ဢမ်ႇသဵင်ႈၼႃႇ ပေႃးႁဵတ်းၶဝ်ႈလႅဝ်ၵိၼ် ၶဝ်ဝႃႈၼႆၵႃႈ။ ၵႂႃႇယဝ်ႉ ၵမ်းၼႆႉ သမ်ႇပႃႇသၵ်ႉၵွင်လွင်ႈၸၢႆးၽၢၼ် ယၢၼ်ၶီႈႁိူၼ်းယေး လတ်းၶဝ်ႈၵုင်းတေႇသၼ်လွႆ ၵွႆးဢလူဝ်းၽိူၼ် မိူဝ်ႈၵၢင်ဝၼ်းလႅတ်ႇၶႅၼ်ႇ ၸႅၼ်ႇၼႃႇၸဝ်ႈလႄႈ သွၵ်ႈလႄႈငွၵ်ႈ တီႈၼိုင်ႈလႄႈတီႈၼိုင်ႈ မႆႉႁႅင်ႈၶႅၼ်ႇ ၸွမ်းတၢင်းလွႆတွၼ်း ၵႂႃႇတူၺ်းၵႃႈလႂ်ၵေႃႈ ပႆႇထုၵ်ႇၸႂ်ၸဝ်ႈလၢႆထႃႇလႃႇလႃႇ ဢလွင်းတူၺ်းပႆဢိၵ်ႇတူၺ်းမႃး ၵႂႃႇၺႃးမႆႉမွမ်ႇလူင်တူဝ်ၼိုင်ႈ ၵႂႃႇၺႃးမႆႉမွမ်ႇတူဝ်ၼိုင်ႈဝႆႉ ပွင်ႇၸဝ်ႈၵႂႃႇၺႃးမႆႉမွမ်ႇတူဝ်ယဝ်ႉၼႆၵေႃႈ ဢလူဝ်း ဢူၺ်းၺႃးဢိူၺ်း ပၢင်ႇသၵူႇ ပၢင်ႇသၵူႇ တၢင်းၵႃႉၵူၼ်းၽၢၼ် ၵမ်းၼႆႉ ၵဝ်တေဢဝ်ၽႃႈပွၵ်ႈၼွၵ်ႈဢဝ်လီလီၵႂႃႇမႃး မၼ်းတေပဵၼ်ႁိုဝ် ပေႃးၼၼ်ၸဝ်ႈ မၼ်းၸဝ်ႈၵေႃႈ လွၼ်ႈသိူဝ်ႈယဵတ်ႈ ပႅမ်ႇၸဝ်ႈ ပၢတ်ႇၶႅပ်းၶဝ်ႈၵူၼ်းၼႆႉ ၶိူဝ်းၶဝ်ငၢမ်းၵူၼ်းၵႅၼ်ႇၵႅၼ်ႇၼႆႉ လၵ်ႉဢဝ်ၽႃႈမၼ်းၸဝ်ႈ မၵ်းပၼ်မႆႉဝႆႉ ၵမ်းၼႆႉ မႆႉမွမ်ႇၵေႃႈ ၵျႃႉၼႃႇႁႅင်ႈ တဵမ်ၽႃႈၵွၼ်ႇတီႈၵႃႁႅင်ႈ ဢဝ်ပၢႆႈတေႃႇငဝ်ႈႁႅင်ႈ ပေႃးၶဝ်ႈၼႂ်းလိၼ်ၵႂႃႇ မၼ်းပဵၼ်ပုၵ်ႇၵိၼ်ငဝ်ႈလႄႈ တွၼ်ႈလၼ်ႇၸႂ်လႄႈ တၢႆၵွႆး။ မၼ်းၸဝ်ႈဝႃႈ မၼ်းၽႃႈၽႃႇတၢႆၸၼ်ႉၸႂ် မၼ်းၸဝ်ႈတူၺ်းၶႅမ်ႉဢဝ်ၵၢပ်ႇလႄႈ ၵွၵ်းဢွၵ်ႇမူတ်းယဝ်ႉ ၵိုၼ်းၼိူဝ်ႉမႆႉလႄႈ ၶဝ်ႈသူႇလူတ်ႇလႄႈ မၼ်းၸဝ်ႈၵေႃႈ တူၺ်းၽၼ်းလႄႈ ၵေႃႈမႆႈသဵင်ၽႃႈ ၸဝ်ႈၵေႃႈ ၵျေႃႇၼႃႇမေႃႈ ၼႂ်းႁူၺ်ႈၼႂ်းလွႆ တဝ်ႈၼွၵ်ႈ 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 ၼႆၼႃႇ ဢၢႆႈၸွႆႈၼေႃႈ ႁဵတ်းၵႂၢမ်းဝၢၵ်ႇလႄႈၼေႃႈ။ သဵင်ၽႃႉၶိင်းၵဝ် ပေႃးမေႃတဝ်ႈၼွၵ်ႈ တဝ်ႈၼွၵ်ႈ သဵင်ၽႃႉ ပေႃးၶူၼ်ၼႂ်းလွႆ ပျေႃႇၼႃႇ ၵမ်းၼႆႉယဝ်ႉ ၵမ်းၼႆႉ ဢၢႆႈတုၵ်ႉၵတႃႇ တေလႆႈမၢၼ်ႇငိုၼ်းမႃး လႆႈႁၼ်ၽိုၼ် ပေႃးပတ်ႉတၢင်းတူၵ်း ၶဝ်ႈၶိုင်ႈလိူဝ်မႃး ဝႃႈတၢင်းဢွၵ်ႇၵေႃႈမႃး တဝ်ႈၼွၵ်ႈ တဝ်ႈၼွၵ်ႈ ဢၢႆႈပွင်ၶၢတ်ႇဢဝ်သဵင် ႁူဝ်ၶႂႃ ၼႆဝႆႉ သဵင်ၽၼ်းတဝ်ႈၼွၵ်ႈ သဵင်လူမ်းႁူဝ်ၶၢဝ်မႆႈ မၼ်းၸဝ်ႈၵေႃႈ ၽၼ်းၽၼ်းၽႃႇၽႃႇ ၽၼ်းၽၼ်းၽႃႇၽႃႇ လႆႈမူတ်း လႆႈသဵင်ႈဢႃႈ။ ၵွႆးၵႃႈ ၵမ်းၼႆႉ ၽိုၼ်းမၼ်းလႆႈသမ်ႉၼမ်ဝႆႉ မၼ်းၼမ်မႃးဝူၼ်ႉတူၺ်းဝႃႈ ၼႆဝႃႈၼေႃႈ။ ပေႃးၵဝ်ႁဵတ်းသွင်ႁၢပ်ႇ သမ်ႉယၢပ်ႇဢၵႃႇယၢပ်ႇမႃး ၶၢၼ်ႉမႃးဢဝ်သွင်ႁၢပ်ႇတႄႉ ဝၼ်းဝဝ် ပေႃးႁၢပ်ႇလဵဝ် သမ်ႉၼၵ်းၼႃႇ ဢဝ်ၵႂႃႇသမ်ႉတေလႆႈ တေၶႆႈၸႂ်ၸိူင်ႉႁိုဝ်ၼေႃႈ ၼေႃႈ ဝူၼ်ႉတူၺ်း မႃးဝူၼ်ႉတူၺ်းၵမ်းၼႆႉ ႁဵတ်းသွင်ႁၢပ်ႇၵေႃႈ ပဵၼ်ၵဝ်ဝႆႉၵဝ် ၵမ်းၵမ်းၶိုၼ်းမႃးဢဝ် ဝဝ်ၵေႃႈ ဢဝ်မိူဝ်းဝႆႉ မႃးဝႆႉၵေႃႈ သမ်ႉႁိုဝ်မိူၼ်ၵၼ်ၼႃႇ။ ၼႆၵေႃႈ ၼၵ်းဢဝ်မိူဝ်းလွႆးလွႆး ပေႃးမိူဝ်းၽႅဝ်ၵေႃႈ မၼ်းၶိုၼ်းမႃးၵွႆးၼေႃႈ။ ၵမ်းၼၼ်ႉၵေႃႈ မၢင်ႁဵတ်းႁၢပ်ႇလဵဝ် မႃးပဵၼ်ႁိုဝ်ပဵၼ်ၼေႃႈ မႃးႁဵတ်းႁၢပ်ႇလဵဝ် ၼၵ်းၵေႃႈၼၵ်းႁၢပ်ႇ ၽိုၼ်းၼႆႉ တေၵွတ်ႇႁွပ်ႇ တီႈၸဝ်ႈပိၵ်ႇၶေႃးၼႃႇ ၽိုၼ်းၽၢတ်ႇဢၼ်လႂ် မၼ်းၸဝ်ႈမႃးယွင်ႈၼႂ်းပဵင်းပၼ်ႁူဝ်ၶဝ်ႇဝႆႉၼႃႇ ပဵၼ်လႆႈယဝ်ႉလူး ယူႇတၢင်းထွၵ်ႈၶိုၼ်ႈၵေႃႈ ပႆႇပဵၼ် ၶႅၼ်ႇၼၼ်ႉၼႆႁႃႉ ၼႆဝႃႈ။ မၼ်းၸင်ႇၵွပ်ႈၸႂ် မႆႉၸွႆႈမႆႉ ယူႇၸၢင်ႈပေႉ ၵႂႃႇၽၼ်းၶွၼ်ႉတဝ်ႉမႃးၵေႃႈမႆႈ ဢဝ်ၶွၼ်ႉတဝ်ႉမႃးၸွႆႈၶိုၼ်း။ ဢူၺ်း လူၺ်ႈသၼ်ႇၶိုၼ်ႈတိၼ်တိၼ်ၼႃႇ တဝ်ႉၼိုင်ႈၶိုၼ်ႈ ၼိုင်ႈၶိုၼ်ႈ ၼေႃႈ ႁႂ်ႈမၼ်းသၢမ်မွင်းပၢႆ ယၢၼ်ၶဵဝ်ႈ ပေႃးယဵဝ်ႈလႅၼ်ၸိတ်ႉၼႆၵေႃႈ ပႄႉတႄႉၶႃႈၼႆ။ ၼႆႉ ဢႃးလူဝ်း ဢူၺ်း ၼၵ်းယဵၼ်ၸႂ်ပဵၼ်ၶေႃး ၵႂႃႇ ပေႃးၵႂႃႇၵေႃႈ ၸီႉၼေႃႈ ပၢႆႇၽူႈပၢႆႇပေႉလူင်းၵႂႃႇ တိတ်းမိုဝ်းဝႆႉ ၽုၺ်ႇပွၵ်ႈ ပႃႇပိၵ်ႉ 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 ဝႃႈ ၵႂႃႇ သႂ်ႇသႂ်ႇမႃး ၵႂႃႇၵႂႃႇၼႆႉ ႁၢပ်ႇၵေႃႈ ဢမ်ႇၸႂ်ႈ တဵင်ႈၵေႃႈ ဢမ်ႇပဵၼ် ဢဝ်ၵႆႇမႃးၵေႃႈ လၢႆၵေႃႈ ငေႃႉ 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 ငေႃႉၵႂႃႇ ၵႂႃႇထၢမ်ဝႃႈ ၶီႈသီႇဝႃႈ ယဝ်ႉၵေႃႈ ယွင်ႈယွင်ႈ ဢဝ်လႆႈငႅၼ်ႈၶဵဝ်ႈၵမ်းၼၼ်ႉ ၸႂ်ဝၢင်းၸူမ်း လႆႈငႅၼ်ႈၶဵဝ်ႈ မၼ်းၼၵ်းမႃးလႄႈ ၵေႃႈငႅၼ်ႈ ၶိုၼ်းဢဝ်လႆႈ ၶိုၼ်းဢဝ်ယႂ်ႇၼႆဝႆႉ လင်ၵႂႃႇယူႇပိူၼ်ႈ ၵႂႃႇ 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 မိူဝ်းၽႅဝ်မႆႉႁုင်ႁူၼမ်ႉမေႃႇ ၼမ်ႉမေႃႇ ၵမ်းၼႆႉ ႁႄႇလူဝ်ႇ ၼၵ်ႉၵေႃႈၼၵ်ႉ မူႇၶျႃႉ မႆႉႁုင် ၼႆလႄႈ ၼၵ်ႉႁႂ်ႈၵုပ်ႉယွၵ်ႇၵၼ် ၸဝ်ႈဝိဝူၵ်ႉ ဝိဝူၵ်ႉပႂ်ႉယင်း ၶိုၼ်းၼႃႇ ယႃႇ ၵမ်းၼႆႉ ၼၢင်းသီႇရိသူၺ်ႇၸႂ်ယဵၼ် ၼူႉသမ်ႉလႆႈၵႂႃႇတဵၵ်းၼမ်ႉပႃႈ ၵႂႃႇတဵၵ်းၼမ်ႉပေႃႈ ၽဵဝ်ႈႁိူၼ်းၵေႃႈ ၶႅမ်ႉမႃးလူးၼေႃႈ၊ ၶႅမ်ႉၼႃႇလူး။ ၼၢင်းဝႃႈ သမ်ႉမႄႈတိုဝ်း ပီႈႁူဝ်ဢွႆႈ ငဝ်းဢၼ်ဝႃႈလမ် လႅၼ်ႈၸွမ်းၵႅမ်ႈၼႃႇၼႃႇ။ ၶွပ်ႈမိုဝ်းသမ်ႉတိုဝ်းဝႅၼ်ႁေ ပၢႆၶႅၼ်ၼၼ်ႉ သမ်ႉမႃးသုၵ်ႉၵႃႈသႅင် ၵၢင်ၶေႃးၼမ်ႉႁွႆႈသလွႆႁေ ပၵ်းမွၵ်ႇၶမ်းႁေ ဢလူဝ်း ထူၼ်ႈယဝ်ႉ။ ၵႂႃႇတဵၵ်းၼမ်ႉၼႆႉ သဵင်ပုင်းဢွၼ်ႇႁူၼ်ႈဢွၵ်ႇၵႂႃႇယဝ်ႉ။ လႄႈ ပႆႇဝႃႈ တၢင်ႇမဵဝ်း တေႃႇၶႅပ်းတိၼ် ယင်းယွင်ႈၸဝ်ႈၶိုၼ်းၼႃႇ။ ၸႃႉ ၶႅပ်းတိၼ် ဢၼ်မၼ်းတိုဝ်းၵႂႃႇၼၼ်ႉ မၼ်းၶႅပ်းတိၼ်မႃးၼႆႉ မၼ်းဝႃႈ ၸဝ်ႈၼႆႉ လဝ်ႈၸရွတ်ႈၼႆၵႃႈ။ လဝ်ႈၼႆႉ မၼ်းမေႃဝႃႈၼႃႇ ၶႅပ်းတိၼ်ၼႆႉ မၼ်းဝႃႈ ၸရွတ်ႈၵေႃႈ ၸရွတ်ႈ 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 ၼႆၵေႃႈလႄႈ ၶႅပ်းတိၼ် ပေႃးယွင်ႈၸဝ်ႈၶိုၼ်းၼႃႇလူး။ သဵင်ပုင်းၼမ်ႉဢွၼ်ႇၵေႃႈ ႁူၼ်ႈလူင်းၵႂႃႇ ႁၵ်ႉဢိတ်း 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 ၼႆၵေႃႈ ၸရွတ်ႈ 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 ၼႆၵေႃႈ ႁၵ်ႉဢိတ်း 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 ၼႆၵေႃႈ မႆႈ ၵႂႃႇၽႅဝ်ၼိူဝ်ႁၼ်ႉ ၼမ်ႉမွၵ်ႇ တၵ်းလေႃႇၽၢႆႇသၢမ်ဝူၺ်း။ ၼၢင်းဢဝ်ယုၵ်ႉမႃးတၢင်ႇ ယုၵ်ႉသမႆႉၵၢၼ်းမႃးတၢင်ႇ ၼိူဝ်ဝၢတ်ႇတႄႉ ၵႃႈလီလီ တၢင်ႇၵီႈလူင်းၵႂႃႇ ႁၼ်ႁၢပ်ႇၽိုၼ်းလူင်ၵမ်းၼႆႉ ႁၼ်ၼေႃႈ။ ဢၢႆႈၵေႃႈၼင်ႈပႂ်ႉၵၼ်ၼႃႇ။ ဢူဝ်ႈ ၼႆဝႃႈ ၵႃႈတႄႉ ၶႂ်ႈလႆႈႁၢပ်ႇၽိုၼ်းဢေႈ။ ၸဝ်ႈၶၢႆ ဝႃႈလႃႈၵေႃႈ ၸဝ်ႈၽၼ်းဢဝ်မိူဝ်းႁိူၼ်းႁိုဝ်၊ ဝႃႈလႃႈၵေႃႈ ဢဝ်မိူဝ်းႁိူၼ်းႁိုဝ်၊ ဝႃႈလႃႈၵေႃႈ ၶၢႆႁိုဝ် ၵေႃႈလႆႈထၢမ်တူၺ်းဢေႈ။ ပေႃးၶၢႆၵေႃႈ လႆႈသိုဝ်ႉဢဝ်မိူဝ်း ႁၢပ်ႇၽိုၼ်းလူင်တၢင်းၼၼ်ႉ ၶႅမ်ႉၼႃႇလူင်ၼၼ်ႉ။ ဢူဝ်ႈ ၽိုၼ်းၽႃႇလႃႇလႃႇ ၸဝ်ႈမႄႈဢိူၺ်း ဢလူဝ်း ၶႅမ်ႉၶႅမ်ႉၼၼ်ႉၼႃႇ။ ဢူဝ်ႈ ၸဝ်ႈဢၼ်ၵေႃႉၶၢႆၵေႃႈ ႁၢင်ႈလီယူႇလူးၼၼ်ႉ ၵေႃႈ ၽၢၼ်ၼႃႇၵေႃႈၵႃႈ ၶူင်းယွၵ်ႇၼႃႇၵေႃႈၵႃႈ ၵေႃႈလႆႈႁွင်ႉဝႃႈႁိုဝ်ၼေႃႈ။ ပေႃးၵဝ်ဝႃႈပီႈ ၵေႃႈသမ်ႉၶႂ်ႈႁွင်ႉ မၼ်းပဵၼ်ၵူၼ်းၽၢၼ်။ ပေႃးၵဝ်ဝႃႈၼွင်ႉ မၼ်းသမ်ႉယႂ်ႇၵဝ်ဢိတ်းၼိုင်ႈဝႃႈႁိုဝ်။ ပီႈၵေႃႈ တေဢမ်ႇႁွင်ႉ၊ ၼွင်ႉၵေႃႈ တေဢမ်ႇဝႃႈ၊ ပဵၼ်ဝတ်ႉၵႂၢမ်းၶိုင်ႈၵၢင်ၼႆယဝ်ႉ။ ႁၢပ်ႇၽိုၼ်းၶၢႆဢၼ်ၼၼ်ႉၼႃႇ၊ ႁၢပ်ႇၽိုၼ်းၼႃႇ ၶၢႆႁႃႉ၊ ႁၢပ်ႇၽိုၼ်းၼၼ်ႉၶႃႈဢေႃႈ ၶၢႆၶႃႈ။ တၵ်ႉသဵင် ဢလွင်းၵေႃႈယိၼ်းဢေႃႈ။ ႁၢပ်ႇၽိုၼ်းလူင်ဢၼ်ၼႃႇ ၶၢႆဢေႃႈႁႃႉ။ ဝႃႈလႃႈၵေႃႈ တေဢဝ်မိူဝ်းၼႃႇတေႃႈ။ ႁၢပ်ႇၽိုၼ်းၼၼ်ႉ ဢဝ်မိူဝ်းၼႃႇ ဢဝ်ၶၢႆႁႃႉ။ ၵူၼ်းဢႃႈၵေႃႈ ဢမ်ႇၸႂ်ႈယဝ်ႉ ယိင်ႈတူဝ်။ ႁၢပ်ႇၽိုၼ်းၼၼ်ႉၶႃႈ ဢဝ်မိူဝ်းႁိူၼ်းၼႃႇ ဢဝ်ၶၢႆႁႃႉ။ ဢဝ်ၶၢႆ ဢဝ်မိူဝ်းၼႃႇတေႃႈ။ ဢလွင်းမႃးဝူၼ်ႉဢေႃႈ ဢီႇၼႆႉ ၶႂ်ႈဝႃႈပီႈၵေႃႈဝႆႈလႄႈ ၶႂ်ႈဝႃႈၼွင်ႉၵေႃႈဝႆႈလႄႈ ႁဵတ်းမႃးလၢတ်ႈၵမ်းဝႃႈ ၼိုင်ႈၶိုင်ႈၵၢင်ၼႆႉ ၵမ်းတွပ်ႇ ၵႃႈမီးႁူမီးႁၢင်ၼႆႉ ဢမ်ႇၸႂ်ႈႁဵတ်း။ သင်မၼ်းႁွင်ႉၵေႃႈဝႃႈၼွင်ႉၵေႃႈ လူဝၢင်းပီႈၼၢင်းလူး၊ ပေႃးႁွင်ႉၵေႃႈဝႃႈပီႈၵေႃႈ လူဝၢင်းၼွင်ႉယိင်းလူး၊ မၼ်းမီးဢၼ်တွပ်ႇဢၼ်ၵႄႈၵၼ်ၼႃႇ။ ၼၼ်ႉလႄႈ ဝႃႈၼႆၸိုင်ၵေႃႈ ဢမ်ႇၸၢင်ႈတွပ်ႇၵၼ်ႁႄႉ၊ ၶဝ်တိုၼ်းၼၼ်ႉတေႃႇ ဢဝ်ဝႃႈလႃႈ။ ၶဝ်ပဵၼ်လုၵ်ႈ ၶဝ်ၵူၼ်းၼိုင်ႈ ၶူးလီၵေႃႈလၢႆးၵႂႃႇ မႃးၵူၼ်းမီးၵေႃႈလၢႆးၵႂႃႇ။ ၼၢင်းၵေႃႈ ဢမ်ႇႁူႉ သဵပ်ႇၽိုၼ်းမၼ်းႁူႉယဝ်ႉၼႃႇၼေႃႈ။ ဝႃႈၼႃႇၵေႃႈ ၵဝ်ႁွင်ႉမႅၼ်ႈၽၢႆယူႇၼေႃႈ၊ ၵမ်းၼႆႉၵေႃႈ တေႁဵတ်းၵႅင်ႁွင်ႉဝႃႈပီႈ၊ တေႃႈလဵဝ် ၸႂ်ႈဝႃႈ ၸဵင်ႇတႅင်ႇ ၸႂ်ႈမႃး၊ ႁဵတ်းၵႅင်ဝႃႈပီႈ ဢဝ်ၶႂ်ႈလႆႈၶွင်ပိူၼ်ႈ ဢဝ်ၶႂ်ႈလႆႈငိုၼ်း ဢဝ်ၶႂ်ႈလႆႈၽိုၼ်းပိူၼ်ႈၼေႃႈ။ ပီႈ ႁၢပ်ႇၽိုၼ်းၼၼ်ႉ ဢဝ်မိူဝ်းႁိူၼ်းၶႃႈ ၶၢႆၶႃႈပီႈ။ ႁႃး ႁၢပ်ႇၽိုၼ်းၼႆႉဢႃႈ။ ဢေႃႈ ဢူဝ်ႈ ပေႃးဝႃႈၼၼ် တေယိၼ်းတေလူင်ၼႆ။ ႁၢပ်ႇၽိုၼ်းၼၼ်ႉ ဢဝ်မိူဝ်းႁိူၼ်းၶႃႈ ၶၢႆၶႃႈ ၶႃႈၼႆ။ ဢေႃႈ ႁၢပ်ႇၽိုၼ်းၼႆႉ ႁဵတ်းၼင်ႇၵၼ်ၼႃႇ၊ ႁဵတ်းၼင်ႇၵၼ်ႁိုဝ်ၶႃႈ။ ဢဝ်မိူဝ်းၵေႃႈဢဝ်မိူဝ်း ၶၢႆၵေႃႈၶၢႆဢႃႈ။ ႁိုဝ်တေႁဵတ်းၼၼ်ၶႃႈလႃႇ။ ပေႃးဝႃႈၶၢႆ ပေႃးပိူၼ်ႈသိုဝ်ႉၵေႃႈ ဢဝ်မိူဝ်းႁိူၼ်း၊ ပေႃးဝႃႈဢဝ်မိူဝ်းႁိူၼ်း ပိူၼ်ႈသိုဝ်ႉၵေႃႈလႆႈၶၢႆ လွင်ႈႁဵတ်းၼင်ႇၵၼ်ၼၼ်ႉလႄႈ တၼ်းတၢင်းႁဵတ်းၸွမ်းမၼ်းၼၼ်ႉၼႃႇ။ ပေႃးၼၼ်ၼႆ ႁဝ်းၶႂ်ႈယွၼ်းသိုဝ်ႉဢဝ်လႆႈဢေႃႈၶႃႈယဝ်ႉ။ လႆႈလူး။ သိုဝ်ႉၵေႃႈသိုဝ်ႉယူဝ်းယူဝ်း ယွၼ်းယူဝ်းယူဝ်း ယွၼ်းသိုဝ်ႉတႄႉ ဢမ်ႇၶၢႆ ဢမ်ႇလႆႈ။ ပေႃးၶႂ်ႈလႆႈၵေႃႈ သိုဝ်ႉဢဝ်ၼၼ်ႉၼႃႇ၊ ယွၼ်းသီႇၼႆႉ တိုၼ်းႁဵတ်း။ ဝၼ်းၼၼ်ႉၵေႃႈ ၶႃႈသီႇဢဝ်ၶႃႈဢေႃႈ လႆႈလူး။ ႁၢပ်ႇၵႃႈၶႃႈလႃႇပီႈ တူၺ်းၼႃႇ မွၵ်ႈတၢၼ်ႇၵႃႈလႃႇ။ ပေႃးတူၺ်းႁၢပ်ႇမၼ်းတႄႉ ယႂ်ႇဢေႃႈ။ ယႂ်ႇၼေႃႈ။ ႁၢပ်ႇယႂ်ႇၵေႃႈ ၵႃႈယႂ်ႇဢေႃႈၼႃႇ။ ပီႈယူႇၼႆႉ ၼၵ်းၼႃႇလူး။ ဢဝ်သဵၵၢတ်ႇဝႃႈၶႃႈလႄႈပီႈ။ သဵၵၢတ်ႇဢေႃႈ။ ပေႃးၶႂ်ႈၶၢတ်ႇတႄႉ ဢဝ်သဵၵၢတ်ႇဢေႃႈ။ ၵမ်းထူၼ်ႈဝႃႈၶႃႈလူး ၵူၼ်းလၵ်ႉပဵၼ်သဵၵၢတ်ႇ ပေႃးၶႂ်ႈၶၢတ်ႇ ႁဵတ်းၸွမ်းသဵပိူၼ်ႈၼႆၶႃႈၼႃႇ ပီႈဢဝ်ၶဝ်ၵေႃႈ။ သဵၼႂ်းၵၢတ်ႇၵေႃႈလႃႇ။ သဵၼႂ်းၵၢတ်ႇတႄႉ ႁၢမ်ႈပေႉဢေႃႈ။ ႁၢမ်ႈပေႉဢေႃႈ။ ႁၢမ်ႈပေႉတႄႉ ဢမ်ႇၶၢႆလႆႈဢေႃႈ။ ႁၢမ်ႈယႂ်ႇလူး။ ယႂ်ႇတႄႉယႂ်ႇၶႃႈဢေႃႈ။ ပေႃးဢဝ်သဵပိူၼ်ႈၸဵဝ်းၶၢႆၼၼ်ႉၶႃႈဢေႃႈ။ ၵူၺ်းၵႃႈ ပေႃးၼၢင်းပျေႃႇၵေႃႈပျေႃႇ ဢမ်ႇပျေႃႇၵေႃႈ ဢမ်ႇၸႂ်ႈ ဢဝ်သဵၼ်ႈႁူဝ်ၼမ်ႉမေႃဝႃႈလႃႈ။ ၸႂ်ႈဢေႃႈ။ ၼႆႉတႄႉ ဢမ်ႇၸႂ်ႈၼႂ်းၵၢတ်ႇလူး။ ဢဝ်သဵၼ်ႈႁူဝ်ၼမ်ႉမေႃဝႃႈလႃႈ။ ႁၢပ်ႇၵႃႈၶႃႈလႃႈ။ ပၼ်ၶိုၼ်ႈတူၺ်းထႅင်ႈလႃႈ။ ႁၢပ်ႇမူးၶႃႈလႄႈ။ လႆႈလူး ႁၢပ်ႇမူးတႄႉ လႆႈ။ ၼႃႈမႃးၸုၵ်းလႆႈထွင်ႇၼႃႇ ငိုၼ်းသမ်ႉမီး သမ်ႉလႆႈၵႆပႅတ်ႈ။ ဢေႃႈ ပီႈဢိူၺ်း ႁၢပ်ႇမူးၼႆႉ မိူဝ်းၸူးၵႃႈႁိူၼ်းၶႃႈလႄႈ ငိုၼ်းၸပ်းထွင်ႇ ငိုၼ်းၸပ်းထွင်ႇမႃးၶႃႈလူး။ ႁၢပ်ႇမူး မိူဝ်းၸူးႁိူၼ်းၼႆႉ ဢေႃႈ ဢမ်ႇႁဵတ်း။ ႁၢပ်ႇမူးၼႆႉ ၸူးၵႃႈၼႆႉ။ ႁဝ်းၶႃႈ ငိုၼ်းၸပ်းထွင်ႇမႃးၶႃႈလႄႈ။ ႁဝ်းၵေႃႈဢမ်ႇလူဝ်ႇငိုၼ်းၸပ်းထွင်ႇ။ ငိုၼ်းဢၼ်ႁဝ်းလူဝ်ႇလႆႈ ဢဝ်ၶဝ်ႈဢဝ်လႆႈ ဢဝ်ဢွၵ်ႇဢဝ်လႆႈဝႆႉ။ ငိုၼ်းၸပ်းထွင်ႇၼၼ်ႉ ၸႂ်ႈဢဝ်ယင်း။ ငိုၼ်းတိုၼ်းလႆႈသႂ်ႇထွင်ႇမႃးၶႃႈဢေႃႈ။ ဢေႃႈ ပၢၼ်ၼၼ်ႉတႄႉ ၸႂ်ႈၵႃႈ။ ၶဝ်ဝႃႈ ငိုၼ်းၸပ်းထွင်ႇၼႆလူး။ ဢဝ်မိူဝ်းၵႃႈႁိူၼ်းၶႃႈလႄႈ မူး မူးႁၢပ်ႇၸူးႁိူၼ်းႁဵတ်း။ ၵႃႈၶႃႈလႃႇ တေႁဵတ်းတီႈ သၢမ်ပီၶႃႈလႄႈ။ လႆႈၵေႃႈ သၢမ်ပီလႄႈ။ ၽိုၼ်ပီၼႆႉ မၼ်းလႆႈသွင်ပႅၼ်ႇလူး။ ယွင်ႈဝႃႈ ပေႃးၵၢင်တၢၼ်ႇသၢမ်ပီ ၶိုၼ်းဝႃႈလႆႈသွင်ပႅၼ်ႇၶႃႈ။ ပေႃးသႂ်ႇယဝ်ႉ မၼ်းႁုၼ်ႈႁုၼ်ႈမႃး ႁွတ်ႈဝူတ်ႈၾႆးဝႃႈလႆႈ တွႆႇတွႆႇဢဝ်ထၢၼ်ဝႆႉ ၶိုၼ်းသႂ်ႇၾႆးပုင်းဢေႃႈ။ ဢၼ်လႅင်ၸူးၼၼ်ႉ တွႆႇဢဝ်ဢေႃႈ။ ဢဝ်ၶိုၼ်းဝႆႉသႂ်ႇထႅင်ႈၵမ်းဝၢႆးၼႆႉ လႆႈသွင်ပႅၼ်ႇလူး။ ယွင်ႈဝႃႈ ၵႃႈမၼ်းၵိုင်ႇတၢၼ်ႇသၢမ်ပီၼၼ်ႉၼႃႇ။ ပေႃးၼၼ် ႁၢပ်ႇမိူဝ်းၸူးႁိူၼ်းၶႃႈၼေႃႈ၊ မိူဝ်းႁဝ်းၶႃႈလႆႈမိူဝ်းပၼ်ႁိူၼ်းဢေႃႈ။ ႁိူၼ်းၼႆႉၼေႃႈ ႁဝ်းၶဝ်မီးၵႃႈလင်ဢႃႈ၊ မီးၼႂ်းၵၢင်ဝဵင်းဢေႃႈ။ ၵၢင်ဝဵင်းၵူၺ်းၵူၺ်း၊ ၼႂ်းၵၢင်ဝဵင်းမၼ်းၼမ်မၼ်းၼမ်ဢႃႈ။ ဢမ်ႇႁူႉၸၵ်းႁိူၼ်းသူၼႃႇ။ ႁိူၼ်းႁဝ်းၶႃႈ မိူၼ်ပိူၼ်ႈလူင်ပီႈ။ ႁိူၼ်းသူမိူၼ်ပိူၼ်ႈၼႃႇ။ မိူၼ်ၶႃႈ။ ၸွမ်ဝႆႉၸူးလိၼ် တိၼ်သဝ်ဝႆႉၶိုၼ်ႈၾႃႉ။ မၼ်းၸႂ်ႈ ၶဝ်ဝႃႈႁိူၼ်းမိူၼ်ပိူၼ်ႈၼႆလူး။ ဢမ်ႇႁူႉလႄႈ ႁိူၼ်းမိူၼ်ပိူၼ်ႈၼႆႉ ႁဝ်းၸွမ်ဝႆႉလိၼ် တိၼ်ဝႆႉၶိုၼ်ႈၾႃႉဝႆႉယူႇ။ ႁဝ်းတူၺ်းၸိူင်ႉၼႆ မိူၼ်တင်းဝဵင်းလႄႈ ႁဝ်းတႄႉ ႁဝ်းၸွမ်ဝႆႉၶိုၼ်ႈၾႃႉလွႆး ၵွႆးၵွႆး။ မၼ်းၸႂ်ႈၸိူင်ႉၼၼ်ၶႃႈၼႃႇ၊ မၼ်းလင်ယႂ်ႇပိူၼ်ႈဢေႃႈ၊ မီးၸဵတ်းလင်ၶႃႈဢေႃႈ၊ မီးၼိုင်ႈလင် မီးၸဵတ်းၸၼ်ႉဢေႃႈ၊ ၼိုင်ႈၸၼ်ႉမီးၸဵတ်း မီးယူႇၸဵတ်းႁွင်ႈၼေႃႈ၊ မီး 7 သွၵ်ႇဢေႃႈ။ ၼၢင်းၼႆႉပဵၼ်လုၵ်ႈသထေး။ ဢေႃႈ ၶႃႈ ၶႃႈပဵၼ်လုၵ်ႈသထေးလူင်ၵၢင်ဝဵင်းဢေႃႈ။ ဢေႃႈ ယႃႇပေႁူဝ်ၸႂ်ၸႂ်ၼၢင်းသထေး။ ၶဝ်ၵေႃႈဢမ်ႇႁူႉလႄႈ လႃႈလီႈလၢတ်ႈဢူင်ႇၵႃႇ ယႃႇပေဝႃႈ ဢၢႆႈတုၵ်ႉၵတႃႇၶႃႈၵႄႇၼေႃႈ။ လဵဝ် လဵဝ် သၢမ်ပီၸူးႁိူၼ်းၵေႃႈလႆႈဝႆႉၼႃႇ။ ၵွႆးၵႃႈ ႁိူၼ်းၼၢင်းသထေးၶဝ် မီးၸိုဝ်ႈလႂ်လႃႇ။ မိူဝ်ႈၸွမ်းတၢင်း မိူဝ်ႈပူၼ်ႉႁိူၼ်းပီႈၼၢင်းၶဝ်ယဝ်ႉ မိူဝ်းသႂ်ႇ ၺႃးသႂ်ႇႁိူၼ်းပႃႈထႃး။ ပေႃးပူၼ်ႉႁိူၼ်းပႃႈထႃး မိူဝ်းၺႃးႁိူၼ်းလုင်းထီး။ ပေႃးပူၼ်ႉလုင်းထီး မီးထႅင်ႈႁိူၼ်းလုင်းၵေႃး။ ပေႃးပူၼ်ႉလုင်းၵေႃး မိူဝ်းၽႅဝ်ပီႈသေႃး မိူဝ်းၽႅဝ်ႁဝ်းၶႃႈယဝ်ႉ။ လွမ်ႉႁူၼႃႈ ပႃႈထႃး ပႃႈထီး ပီႈသေႃး ပေႃႈၵေႃႉ သင်ႁဝ်း ႁဝ်းၶႃႈ ႁဝ်းႁူႉၸၵ်းၽႂ်ၵေႃႈ ၼႃႈ။ ၵွႆးၵႃႈ ၶဝ်ႁၢပ်ႇၶဝ်ႈဝဵင်းမိူဝ်းၼၼ်ႉၼႃႇ ၶဝ်သိုဝ်ႉႁိူၼ်းၼႃႇ ၶဝ်ၶၢႆႁိူၼ်းၼၼ်ႉၼႃႇ။ ဝႃႈၼၼ် ယႃႇႁႂ်ႈၼၼ်ၶႃႈလႄႈပီႈ။ ႁိုဝ် ႁဝ်းၶႃႈတေမၢႆလူင်မိူဝ်း ႁဝ်းၶႃႈတေမၢႆလူင်မိူဝ်းၶႃႈဢေႃႈ။ မၢႆႁိုဝ် ၵႅဝ်ႈဝႃႈဝူဝ်ၼႆႉ သိုဝ်ႉလူင်မိူဝ်းၸွမ်းတၢင်း ၵၢၼ်ႉဝူဝ်ၼႆႉ မီးၵႃႈလႂ်ၼႆႉ မီးႁိူၼ်းၽႂ်ၼႆၵေႃႈ ဢဝ်ဝႆႉသိုဝ်ႉဢၼ်ၵၢၼ်ႉဝူဝ်ၼႆႉ ၶႃႈၽိုၼ်းသူၸဝ်ႈၼႆႉဢေႃႈ။ ၼၢင်းတေဢဝ်ဝႂ်ဝူဝ်ၼႆႉ သိုဝ်ႉမိူဝ်းၸွမ်းတၢင်းဢေႃႈ။ ၵၢၼ်ႉဝူဝ်ၼႆႉ မီးၵႃႈလႂ် ႁၢပ်ႇၽိုၼ်းဝႆႉၼၼ်ႉၼေႃႈ။ ၸႂ်ႈဝႆႉၼၼ်ႉၶႃႈဢေႃႈ။ ၸိူင်ႉၼၼ်တႄႉ ပဵၼ်ငိုၼ်းႁဝ်းၶႃႈၵမ်းလဵဝ်ယဝ်ႉ။ လဵဝ် လဵဝ် ၼၢင်းမိူဝ်းလႃႈ ၼၢင်းမိူဝ်းလႃႈ ၵမ်းႁဝ်းတေမိူဝ်းသူင်ႇၵႂႃႇ။ ၼၢင်းၵေႃႈ ဢဝ်ၼမ်ႉမိူဝ်း ပတ်ႉဢွၵ်ႇမိူဝ်း ဢၢႆမႃးၸဵၼ်းၸႃးၵၼ်မႃးၼေႃႈ။ မိူဝ်ႈၶၢႆႁိူၼ်း ၽိုၼ်းသထေးၼႆႉ မၼ်းယၢပ်ႇငၢႆႈ ၶူဝ်းၵဝ်ၼႆႉၼႃႇ ၶူဝ်းၵဝ်ၼႆႉၼႃႇ မဵၼ်ႁိူဝ်ႇ မဵၼ်ၶႆး မဵၼ်သူမ်ႈ မဵၼ်မွင် မဵၼ်တွင် မဵၼ်ၽိုၼ်း မဵၼ်ပုၵ်ႇ မဵၼ်မူတ်ႉ မဵၼ်ၵူတ်ႉ မဵၼ်သႃး မဵၼ်ၸၵႃႉ မဵၼ်မႃးၶွၼ်ႈၼႆႉ ၶူဝ်းၵဝ်ၼႆႉ သဵင်ႈသဵင်ႈ ၵဝ်ႁၢပ်ႇၽိုၼ်းမႃး မိူဝ်ႈၵႆႈၵေႃႈ ႁူဝ်လႆၶႆးယွႆႉ တီႈမိူဝ်းသထေး တီႈၼႆႈ ၶူဝ်းၵဝ်ၼႆႉ ပဵၼ်ၼႆၼႆႉ ပေႃး သမ်ႉပေႃးမဵၼ်သၢပ်ႇမဵၼ်သႅဝ်း မဵၼ်သၢပ်ႇမဵၼ်သႅဝ်းၼႃႇ ပေႃးမဵၼ်ႁူၺ်ႈမဵၼ်ႁွင်ႈၼႃႇ။ ဢႃႈ ဝၢင်းၶူဝ်းမႂ်ႇမိူဝ်းၵႂႃႇ မိူၼ်သထေး ယႃႇမိူဝ်းသိုဝ်ႉၶူဝ်းမႂ်ႇၵႃႈၵၢတ်ႇၼႆႉၵေႃႈ မၼ်းၶိုၼ်းဝႆႈၶၢတ်ႇဝႆႈၸၢဝ်းသင်သိုဝ်ႉ ဝၢင်းၶူဝ်းမႂ်ႇၼမ်ၼႆႉမႃး ဝၢင်းၶူဝ်းမႂ်ႇၼမ်ၼႆႉယဝ်ႉ လႆႈသဵင်ႈပႅတ်ႈ ပတ်ႉၶူဝ်းမႂ်ႇၼမ်မိူဝ်း ၶူဝ်းမႂ်ႇၼမ်မၢင်လွႆးဢဝ်ၼၼ်ႉၼႃႇ လွႆး ၶႅမ်ႉၶႅမ်ႉၼႆႉ ပွင်ႇလွႆးယဝ်ႉ ၵမ်းၼႆႉ ၵူၼ်းၽၢၼ်လွႆးၶူဝ်းမႃးႁူႉလႃႇ ၽႂ်ၵေႃႈၼေႃႈ ဢဝ်တၢၵ်ႇထိမ်တႃ ပိူၼ်ႈၵေႃႈၵႆႉမႃး မၼ်းပဵၼ်လဵၵ်ႉသီႇလႅၼ်ၼႃႇ မၼ်းၸဝ်ႈၸမ်ႉၸႃႉ ယူႇၵႃႈလႂ် ယူႇပိူၼ်ႈၼႃႇယုမ်ႇ ၵႃႈၶူဝ်းမၼ်းႁႅင်းလႄႈ ႁတ်းဢွၵ်ႇယုမ်ႇဢႃႈ ၼႃႇ ပိူၼ်ႈၼႃႇယုမ်ႇ ႁေး ပေႃးၶူဝ်းမၼ်းႁႅင်းၼႃႇ ႁတ်းဢွၵ်ႇမႃးလူး ၼင်ႈပိူၼ်ႈၼႃႇယုမ်ႇ တေႃႇၵေႃႈ သေႃး ၸႂ်ႈ မႂ်း ၽိူဝ်ႇတေသုၵ်ႉသၵ်ႉလႄႈ ဝူဝ်းမႃးဝႃႈ ဝူဝ်းမႄႈလၢႆး သွင်တူဝ်မႄႈလုၵ်ႈ လူင်းမႃးၼႃႈတၢင်းၼိူဝ်ၼႆႉ ႁၢင်ၵိပ်း ၼင်ႇတေႁၢင်ၵိပ်းၵိဝ် ၵိပ်းၵိဝ်မႃး ႁႂ်ႈႁၢင်ဝႆႉမႃး ဝႃႈဝႅတ်ႉ ဝႃႈဝႅတ်ႉ ႁူဝႆႉမႃး ဝႃႈဝႅတ်ႉ ဝႃႈဝႅတ်ႉဝႃႈ လုၵ်ႈၼႆႉ ပေႃးတူဝ်ယႂ်ႇ မွၵ်ႈလႆႈၵိူတ်ႇမႃး မွၵ်ႈၶူပ်ႇသမ်ႇသမ်ႇၼႆၵႃႈ ယၢမ်ႈၵိၼ်ၶူဝ်းပိူၼ်ႈၼႃႇ။ ဢႃႈ လုၵ်ႈဝူဝ်းမႄႈလၢႆး သွင်တူဝ်မႄႈလုၵ်ႈဝႃႈ မၼ်းယၢမ်ႈဝၢင်းၶူဝ်းပိူၼ်ႈမႃးၼမ်ၼႆဝႃႈ လူင်းမႃးဢေႃႈ။ ဢႃႈ လူင်းမႃးသဵင်ႈၸႃႉတူဝ်ၼႆႉ ၵဝ်တေၵႂႃႇႁေႃႈ ၵဝ်သမ်ႉမီးၶူဝ်းၼိုင်ႈ ပိူၼ်ႈၵႂႃႇၵႂႃႇမႃးမႃး ၸွမ်းတၢင်းၼမ်ၼႃႇ ပိူၼ်ႈတေႁၼ်ၵဝ် ၵေႃႈၵဝ်ဢမ်ႇၵႂႃႇႁေႃႈ ဝူဝ်းၼႆႉမႃးဢဝ်ၶူဝ်းၵဝ် ဢႃႈ ႁိုဝ်ႁိုဝ်ၼႆႉဢႃႈ။ ဢႃႈ လူဝ်ႇ ဝူဝ်းသွင်တူဝ်မႄႈလုၵ်ႈၼႆႉ မႃးၼႆႉ ႁိုဝ်ႁိုဝ်ၼႆႉဢႃႈ မႃးလႄႈဢေႃႈ။ တူၺ်းၸဝ်ႈဢမ်ႇႁၼ်လူးၼေႃႈ၊ မၼ်းမီးၼႂ်းယုမ်ႇဝႆႉဢႃႈ။ ဝူဝ်းၵေႃႈ လင်မႃးသိုဝ်ႈသိုဝ်ႈၼႆ။ ႁိူၺ်း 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 သဵင်ၼႆႉ ယဵၼ်လူး တူဝ်ဢမ်ႇႁၼ်။ ႁိူၺ်း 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 ဝူဝ်းလူင်တႄႉ မၼ်းၵႆႉၺႃးၶႂၢၼ်ႉ ပိူၼ်ႈႁိုတ်ႉၼႆႉ မၼ်းၵႆႉပိုတ်း ပိူၼ်ႈၵႆႉႁိုတ်ႉပႃးပိုတ်းၼႆၼေႃႈ၊ ပိူၼ်ႈႁိုတ်ႉပႃးပိုတ်း ပိူၼ်ႈပိုတ်းပႃးႁိုတ်ႉၼၼ်ႉၼႃႇ။ ဝူဝ်းလူင်တႄႉ ၵိုတ်းယဝ်ႉဢႃႈ။ ဝူဝ်းဢွၼ်ႇၼႆႉ ၸၢင်ႈမႃး ႁိူၺ်း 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 ဝူဝ်းလူင်တႄႉ ႁႅၼ်ႇႁႅၼ်ႇၶိုၼ်းၼႂ်းၶျွင်ႈ ၶိုၼ်းၵၢင်ၼိူဝ်ယဝ်ႉၼႆႉ ၵႂႃႇၶိုၼ်းယဝ်ႉဢႃႈ။ ဝူဝ်းဢွၼ်ႇၼၼ်ႉ ဢမ်ႇၶႂ်ႈၵႂႃႇ ႁၢင်ႈၵိတ်းၵိဝ် ၵိတ်းၵိဝ်ဝႆႉ ဝႃႈဝႅတ်ႉ ဝႃႈဝႅတ်ႉ ပွင်ဢၢင်ႈဢဝ် ႁိူၺ်း ယိုတ်းၶိုၼ်း၊ ပွင်ဢၢင်ႈဢဝ် ႁိူၺ်း ယိုတ်းၶိုၼ်း၊ မႃးဢဝ် ပွင်ဢၢင်ႈဢဝ် ႁိူၺ်း ႁိူၺ်း ႁေႃႈၼႆႉၼႆႉ ဝႃႈ မႄႈဝူဝ်းလူင်ၼႆႉ မႂ်းမႃးၵႂႃႇၸွမ်းမႄႈမႂ်း၊ မႄႈမႂ်းၵႂႃႇၼိူဝ်ဝူဝ်းလူင်ၼႆႉ၊ မႄႈမႂ်းၵႂႃႇယဝ်ႉ လႅၼ်ႈၸွမ်းလႄႈ လႅၼ်ႈၸွမ်းလႄႈ ဝႃႈတီႈ ဝႃႈတီႈၼႆႈၵမ်းၼႆႉ ႁိူဝ်ႉ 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 ၼႆႉ ဝူဝ်းမၼ်းဝၢႆႇဢဝ်ဝၢႆႇၶိုၼ်းၼႃႇ ဝူဝ်းဢၼ်ၼၼ်ႉ ႁိူဝ်ႉ ၽိူဝ်ႇဝၢႆႇႁၼ်မႄႈမီးၵႆၼႃႇလူး ႁၼ်မႄႈမီးၵႆဢွၵ်ႇၵႃႈၼႆႉ တေၵႂႃႇၸွမ်းမႄႈၶူဝ်းသမ်ႉၶႂ်ႈလႆႈဢူဝ်ႈ တေဢမ်ႇၵႂႃႇမႄႈသမ်ႉၵႂႃႇၵႆ မၼ်းႁွင်ႉမႄႈမႃးဢဝ်ၵႃႈၼႆႉ ႁွင်ႉမႄႈမႃးဢဝ်ၶူဝ်းဢႃႈ မၼ်းဢမ်ႇဢဝ် ႁွင်ႉမႄႈမႃး ဢဝ်ဢႄႇ ယဝ်ႉ ၶူဝ်းၵဝ်ၼၼ်ႉ ဝႃႈ ဝႃႈၸွမ်းမႄႈသူဢႃႈ ဢဝ်ဢႄႇ ယဝ်ႉ ၶူဝ်းၵဝ်ၼၼ်ႉ ဝႆႉ ဝႆႉ ႁႆႈ ဢဝ်ဢႄႇ ယဝ်ႉ ၶူဝ်းၵဝ်ဢႃႈ မိူဝ်ႈလဵဝ်ၵႂႃႇယဝ်ႉ ဢဝ်ဢႄႇ ယဝ်ႉ ဝႃႈ ဢဝ်ဢႄႇ ယဝ်ႉ ၶူဝ်းၵဝ်ၼၼ်ႉ ၵမ်းမႄႈမီးသဵင်လုၵ်ႈႁွင်ႉဢိူဝ်ႈ မႄႈၶိုၼ်းဝၢႆႇလူင်းမႃးႁၼ်လုၵ်ႈၼွင်ႉ မႄႈၵေႃႈမႃးႁွမ်းၸဝ်ႈလုၵ်ႈၼွင်ႉၵႂႃႇ မႄႈၵေႃႈလႆႈ လုၵ်ႈဝႃႈ ဢဝ်ဢႄႇ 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 ဢဝ်မႃး လဵဝ်ၵႂႃႇ ၵေႃႈယဝ်ႉ ဢဝ်ဢႄႇ ဢဝ်မႃး လဵဝ်ၵႂႃႇ ၶူဝ်းၵဝ်ၼၼ်ႉ ဢဝ်မႃး လဵဝ်ၵႂႃႇ ပတ်ႉဝႆႉၶိုၼ်းၵမ်းၼႆႉ မႄႈႁွင်ႉတီႈလႂ် ဢဝ်မႃး ၼႆႉ မႄႈသူၵေႃႈၵႂႃႇၼၼ်ႉဝႃႈ ဢူၺ်း ဢဝ်မႃး လႅတ်ႈပႃးႁႃမႄႈၼႆႉၼေႃႈ ၵမ်းၼႆႉ ဢလူဝ်း ဝူဝ်းၸင်ႇလႄႈ ၸင်ႇႁဵတ်းၶဵၼ်ဢႃႈ ၼႆၼေႃႈ ၸင်ႇမႃးၽဵဝ်ႈၶူဝ်းၼႆႉ ၵၢင်ဝၼ်းဝႃႈ ၸၢႆး လူင်းဢႃႈ ၼမ်ၼႃႇ ၵမ်းၼႆႉ တေတူၵ်း ၵမ်းၼႆႉ တေဝႃႈ ၶႃႈၸူဝ်း မဵဝ်းၼၼ်ႉ ၵွင်းၶဝ်ၼေႃႈ သမ်ႉမႃးဢုပ်ႇၵၼ် ၵမ်းၼႆႉ မိူဝ်ႈၼႆႉ တုၵ်ႉၵတႃႇ တေမိူဝ်းၶၢႆၽိုၼ်းႁိူၼ်းသထေးၼႆႉ ၶူဝ်းမၼ်းၵေႃႈ ဢမ်ႇလႆႈသႂ်ႇၼမ်ႉသႃႇသင် ဢမ်ႇလႆႈသႂ်ႇၼမ်ႉႁွမ်သင် မဵဝ်းတုၵ်ႉၵတႃႇ မီးယၢင်ႇ ႁဝ်းၽီလႆႈတေႁိုဝ်ၼႆ ၸႂ်ႁိုဝ် ႁဝ်းဢဝ်ၼမ်ႉသႃႇ ၵႂႃႇႁူတ်းပၼ်လႄႈ ဢဝ်ၼမ်ႉႁွမ် ၵႂႃႇႁူတ်းပၼ်ၶူဝ်းမၼ်းလႄႈ ၶိူင်ႈႁွမ်ၼႆႉ ၶူဝ်းသထေးလႄႈ သမ်ႉမႃးလႄႈမႆႈ ၽီမႃးလုမ်းလႃးပၼ် မၼ်းၵေႃႈ ပႆမႃးထွၵ်ႇပတ်ႉသႂ်ႇပၼ်မၼ်းၼႃႇမႆႈ ႁႅင်းဢႃႈ ၼမ်ႉႁွမ်ၼႆႉ ၸႂ်ႁႅင်းလူး မၼ်းၸဝ်ႈလႅၼ်ႈပၢတ်ႇဢွၵ်ႇမႃး မၼ်းၼိုင်ႈၶူဝ်းမၼ်းဝႆႉ မၼ်းၼိုင်ႈၶူဝ်းၼိုင်ႈသၢဝ်မႃး ႁွမ်ယဝ်ႉ။ ဢႃးလူဝ်း လွႆၶူဝ်းမိူဝ်ႈၼႆႉ ၺႃးလႅတ်ႇႁွမ် မႃးသင်ၵေႃႈ ယူႇၵေႃႈ လွႆပႃးၽူမ်ႇၽႃႈၵွၵ်းၵွၼ်ႇၵဝ်မႃး လွႆပႃးတူဝ်မွၼ်ႁူမႆႉၵေႃႈ မိူဝ်ႈၼႆႉ ၺႃးလႅတ်ႇႁွမ်လူးၼႆႉ။ ဢၢႆႈၵျွင်းဢႃႈ ၽီၶဝ်ၼမ်ႉႁွမ်မႃး ႁူပ်ႉပၼ်ၶူဝ်းမၼ်းႁူႉၸိူင်ႉၼၼ် ႁဵတ်းပဵၼ်လႅတ်ႇႁွမ်မႃးဝႃႈ။ ပေႃးၼိုင်ႈၶူဝ်းမၼ်းယဝ်ႉ ၵမ်းၼႆႉ မၼ်းယုၵ်ႉႁၢပ်ႇၽိုၼ်းမႃးလႆႈ ယုၵ်ႉလႆႈႁၢပ်ႇၽိုၼ်းမႃးလႆႈ ရၵ်ႉၶႃႈ ၽီၸွႆႈလူး။ ပေႃးဝႃႈ မၼ်းၼၵ်းမၼ်းတေႁိုဝ်တႅၵ်ႇႁိုဝ်လႆႈထႅင်ႈၼၼ်ႉၼႃႇ မၼ်းၼၵ်းၶႃႈ ၵမ်းၼႆႉ ဢေႃႈ ၶူဝ်းၼႆႉ ပေႃးလႆႈၼိုင်ႈဢၼ် လုၵ်ႈလႅတ်ႇႁွမ်ဝႃႈ သမ်ႉမႃးယွင်ႈၽိုၼ်းၼႆႉ မၼ်းၼၵ်းဢေႈ။ ၶဝ်ဝဵင်းမိူင်း တူၺ်းၸွမ်းမႃး ဝူႈႁႅင်း မိူဝ်ႈဝႆႉ ၼၢင်းသမ်ႉဝႃႈ ပႅတ်ႈႁိမ်းႁူဝ်ၵိူၼ်ႇဝႃႈ ဢၼ်ပဵၼ်ၵၢၼ်ဝူင်ႈ မၼ်းၵေႃႈဝၢင်းၼၼ်ႉၼႃႇ ပလိုၵ်ႉ ႁၢပ်ႇၽိုၼ်းၶႃႈ ပေႃႈလဵင်ႉသထေး၊ ႁၢပ်ႇၽိုၼ်းၶႃႈ မႄႈလဵင်ႉသထေး၊ ႁၢပ်ႇသၢမ်ပေႉ သူင်ႇထိုင်ၵၢၼ်ႁူဝ်ၼႆႉယဝ်ႉ၊ ႁၢပ်ႇၽိုၼ်းၶႃႈ ပေႃႈလဵင်ႉသထေး။ ၵမ်းၼၢင်းဢဝ်ပၢၵ်ႇႁူးပွင်ႇလွမ်ဝႆႉ ဢေႃႈ ႁၢပ်ႇၽိုၼ်းၶႃႈပီႈ၊ ႁၢပ်ႇၽိုၼ်း ၼၢင်းသထေးဢိူၺ်း။ ဢေႃႈ ဢဝ်ၵႂႃႇဝႆႉၵႃႈသိုင်ၼၼ်ႉၶႃႈလႄႈ၊ ဢဝ်ဝႆႉၵႃႈသိုင်ၼၼ်ႉၶႃႈလႄႈ။ မႃးဢဝ်ၵႂႃႇ လၢတ်ႈၵၼ်ဝႆႉၵႃႈၼႆႉဢူႈ။ လၢတ်ႈၵၼ်ဝႃႈ ၵၢၼ်ႁူဝ်မီးလႄႈ ဝႆႉၵႃႈၼၼ်ႉ မႃးလႆႈႁိုဝ်။ သၢမ်ပီမႃး ၶိုၼ်းတူဝ်းထႅင်ႈတီႈဝႆႉၼႆႉ ႁဵတ်းႁိုဝ်။ ဢဝ်ၵႂႃႇ ဢေႃႈ ဢၵူဝ်းယႂ်ႇယႂ်ႇၼမ် ဢေႃႈ ဢၵူဝ်းယႂ်ႇယႂ်ႇၵေႃႈ မၼ်းတၢၼ်ႇႁၢပ်ႇတၢၼ်ႇ မၼ်းတိုၵ်ႉႁၢပ်ႇလႆႈဝႆႉဢႃႈ။ ဢၵူဝ်းၼမ်ၼမ်ၵေႃႈ မၼ်းမီးႁၢပ်ႇလႆႈဝႆႉဢႃႈ။ မၼ်းၸဝ်ႈလႄႈမႃးထႅင်ႈ မၼ်းထိုၵ်ႈၵဝ်ယဝ်ႉ။ ၸႂ်ႈဢိူဝ်ႈၶႃႈ။ ၶဝ်ၶႃႈ ဢမ်ႇတၼ်းၼိုင်တူၵ်းၵႂႃႇဝႆႉၵႃႈၼၼ်ႉဢေႃႈ။ ပေႃႈသထေး မႄႈသထေးၶဝ်ၵွၼ်ႇလူး၊ ပိူၼ်ႈၵႂႃႇပွႆးဢဝ်ၶႃႈလူး၊ ပေႃႈၵေႃႈၵႂႃႇပွႆး မႄႈၵေႃႈၵႂႃႇပွႆး၊ ၶိုၼ်းၶႃႈၵေႃႉလဵဝ်ၵွႆးဢေႃႈ။ ပေႃႈမႄႈ ပေႃႈမႄႈၽူၵ်ႈမႃးၶႃႈ၊ ပေႃးၵမ်းၸူဝ်ႈၵူႈပိူၼ်ႈမႃးလၵ်ႉဢေႃႈ၊ ပေႃးၼွင်ႉတၼ်းႁၼ်ၼၼ်ႉ ၸႂ်ႈဢိူဝ်ႈၶႃႈ။ ဢၵူဝ်းပီႈဢဝ် ဢဝ်ၵႂႃႇဝႆႉပၼ်ၵႃႈသိုင်ဢိတ်းၶႃႈ။ မဝ်ၵႂႃႇ လၢတ်ႈၵၼ်ၼမ်ႉမွင်ဢဝ် ပျေႃႇၵၼ်လႄႈ လၢတ်ႈၵၼ်ဢဝ်။ သုတိဝႃႈ ၵၢၼ်ႁူဝ်မီးလႄႈ ဝႆႉၵႃႈၼၼ်ႉၼႆ သၢမ်ပီၼႆႉ ဢဝ်ဝႆႉၵႃႈသိုင် လၢတ်ႈၵၼ်တဵမ်ပိုင်းၼႆႉ ဢမ်ႇႁဵတ်း။ ပေႃးၶႂ်ႈႁဵတ်းၼႆၵေႃႈ ၶိုၼ်ႈပၼ်ၶၼ်တၢင်းထႅင်ႈဢိတ်းၼိုင်ႈ။ ၶၼ်တၢင်းယၢင်ႇၶႃႈလႃႇပီႈ၊ ၶဝ်ႈထႅင်ႈတႃႇၼိုင်ႈ ၶဝ်ႈထႅင်ႈတႃႇၼိုင်ႈ။ ပေႃးပၼ်ၵိၼ်ၶဝ်ႈတၢင်ႇ လႆႈဢဝ်ၵႂႃႇၶပ်ႉပၼ်ၼေႃႈၼႃႇ။ ဢေႃႈ လႆႈဢဝ်ၶႃႈလူးပီႈ လႆႈဢဝ်ၶႃႈ။ ဢဝ်ၵႂႃႇၶပ်ႉပၼ်ၶႃႈလႄႈ ၶႂ်ႈၵိၼ်ၶဝ်ႈတၢင်ႇၵေႃႈ ယွင်ႈပတ်ႉဢွၵ်ႇၵႂႃႇမႄႈ။ ဢဝ်ဝႆႉတႅပ်းၶိူင်ႈ ၶၢတ်ႇပွင်ၽၢတ်ႇၵၼ်ၼႃႇ ၵေႃႈၶပ်ႉၶိုၼ်းပၼ်ၼႆ ငၢမ်းငၢမ်းဢေႃႈ။ ၼၢင်းၵေႃႈႁႅတ်း ၶဝ်ႈႁႅတ်းၽၵ်းပၼ် ၼိူဝ်ႁိူၼ်းလူင်သထေးတႄႉ ၵမ်းၼႆႉ။ ၽၵ်းတႄႉ ပေႃးၶိုၵ်ႉၵၢင်မူၺ်ႇၸႃးၼႆႉ ၽၵ်းၵၢတ်ႇၸေႃးတႄႉ သမ်ႉၽၵ်းၵၢတ်ႇၵူဝ်ႇ ၽၵ်းၵၢတ်ႇၸေႃး ၽၵ်းၵၢတ်ႇၵူဝ်ႇတႄႉ ထူဝ်ႇႁူဝ် မီးသၢမ်မဵဝ်း တၵ်းၵိၼ်ၼၼ်ႉၼေႃႈ။ ငိုၼ်းသၢမ်ပႄႉၵေႃႈ သႂ်ႇၽိူၼ်ပၼ်မၼ်းဝႆႉၵႃႈၼၼ်ႉလဵဝ်။ မၼ်းဢဝ်ၶိုၼ်ႈႁိူၼ်းမိူဝ်းမႃး သုၵ်ႈမိူဝ်းဢၼ်ၼႆႉ မႃးၵိၼ်လႆႈၶႃႈ ၽၵ်းဝၢၼ်ႇဝၢၼ်ႇၵေႃႈ ဝၢၼ်ႇဝၢၼ်ႇၼႃႇ ၵူၼ်းၽၢၼ်ယၢမ်းၼႆႉ ၵိၼ်ၼႃႇ ၽၵ်းယၢမ်းၼႆႉၼႃႇ ဝႃႈ ၵမ်းပုတ်း ၵမ်းမႅၼ်ႈ ၼၢင်းၵေႃႈ ယၵ်ႉတူၺ်းမၼ်းၼႆႉ ၵမ်းၼႆႉ ၼိုင်ႈတူၺ်းၼိုင်ႈလီ တူၺ်း ၼိုင်ႈတူၺ်းၼိုင်ႈလီ ယၵ်ႉ ၼိုင်ႈႁၵ်ႉၼိုင်ႈလီ တူၺ်း ၼိုင်ႈတူၺ်းၼိုင်ႈလီ ႁၵ်ႉ ၼိုင်ႈယၵ်ႉၼိုင်ႈလီ ႁွမ် ၶူဝ်းမၼ်းၵေႃႈ ႁွမ်ႁိုင်ႁိုင် ၼၢင်းၼႆႉ ၶူဝ်းယၢမ်းႁွမ်ၵႂႃႇ ဢၢႆႈတုၵ်ႉၵတႃႇလူး ဢေႃႈ တုၵ်ႉၵတႃႇ ဢၼ်ဝႃႈၼႆႉ မီးႁၢင်ႈလႄႈဝႃႈ တုၵ်ႉၵတႃႇၵွႆးဝႆႉ ပေႃးမီးတႄႉ ပဵၼ်သထေးၵေႃႈပဵၼ် မဵဝ်းၼႆႉ ၶူဝ်းၵေႃႈႁွမ်ၵေႃႈႁွမ် ၼၢင်းၵေႃႈပႆထုၵ်ႇၸႂ် ယၵ်ႉတူၺ်းၵမ်းလႂ်ၵေႃႈ ပဵၼ်ဢီးလူၸိင်ၶဝ် ၵေႃႈလႆႈၵႂႃႇၵွၼ်ႇလႆႈၼိူဝ်ႉမူ ၼိူဝ်ႉၵႆႇမႃးပၼ်တူၺ်း သွင်ဝၢၼ်ႇ လီမၵ်းမၵ်း ၵွၼ်ႇၼိူဝ်ႉၵႆႇၼိူဝ်ႉမူမႃးပၼ်သွင်ဝၢၼ်ႇ တၢပ်ႈ ဢူဝ်း တၢင်းမၵ်းဝႆႉလႃႇ ၸီႉပိူၼ်ႈ ၶႅၼ်းတေမၵ်းဢွၵ်းၸွၵ်းဢွၵ်းၶူဝ်ႁိုဝ် ဝႃႈလႃႈၵေႃႈ တေမၵ်းတပ်းၶုင် တပ်းဢုပ်ႇႁိုဝ် ၵွၼ်ႇမႃးဢွၵ်းၸွၵ်းဢွၵ်းၶူဝ် တပ်းဢုပ်ႇ မႃးပၼ်တၢပ်ႈ ဢေႃႈ မၼ်းၸဝ်ႈတႃႇမၵ်းလႃႇ ၶႄႇမၵ်းပႃႁုင်ၼင်တုင်ႁိုဝ်ၼေႃႈ ၵွၼ်ႇမႃးပၼ်တၢပ်ႈ ဢလူဝ်း ပေႃးၼၢင်းမႃးတၢင်းဝၢၼ်ႇ ၽၵ်းၵႃႈသမ်ႉဝႃႈ ၵိၼ်ဝၢၼ်ဝၢၼ် မီးပိူဝ်ႈႁၢၼ် ၽၢၼ်ပိူဝ်ႈယၢၼ် ၼႆဝႃႈႁဵတ်း ၵိၼ်ဝၢၼ်ဝၢၼ်ၶႃႈ မီးပိူဝ်ႈႁၢၼ် ၽၢၼ်ပိူဝ်ႈယၢၼ် ပီႈဢိူၺ်း ပီႈ တွတ်ႇသႂ်ႇ တွတ်ႇသႂ်ႇဝၢၼ်ၼႆႉ ဢဝ်မိူဝ်ႈၸၢင်ႈ သၢမ်ဝၢၼ် ဢဝ်မိူဝ်ႈၸၢင်ႈၼေႃႈ သမ်ႉသမ်ႉမႃးတဵမ် တိၵ်း ၼႂ်းၽိူဝ်ၼႆႉ မၼ်းၸဝ်ႈၵေႃႈၵိၼ် တဵမ်ၼၼ်ႉၼႆႉၵေႃႈ မႅၼ်ႈဢွၵ်ႇ တၢင်းၼၼ်ႉၵေႃႈ မႅၼ်ႈဢွၵ်ႇ ႁႃး ၶဝ်ပေႃးပဵၼ်မၢၵ်ႇပဵၼ်မီႇဝႆႉ ပုမ်ဢၼ်ၼႆႉ သႂ်ႇမၼ်းၼႆႉလႄႈ လူဝ်ႇ ၽၵ်းဝၢၼ်ဢႃႈ ပေႃးၼၼ်ၼႃႇ ၵိၼ်လႆႈၵေႃႈ ၵမ်းၼႆႉ ၼၢင်းလဵင်ႉ ၼမ်ႉလဵင်ႉၵဵမ်းဢေႈ လဵင်ႉ ၼမ်ႉလဵင်ႉၶူဝ်မၼ်းဢေႈ ၵမ်းၼႆႉ ၶႂ်ႈလပ်းသိင်ႇဢွင်ႇ ၵမ်းၼႆႉ လဵင်ႉလဵင်ႉ ၼၢင်းသထေး ဢေႃႈ ၵွႆးၵႃႈ ၼၢင်းသထေးၶဝ်ၼေႃႈ ႁိူၼ်းသထေးၼႆႉ တေမိူဝ်ႈၵူႈပွၵ်ႈ လႆႈႁၼ်ၼွၵ်ႈ လႆႈႁၼ်ၼႂ်း ၵွႆးၵႃႈ မိူဝ်ႈၼႆႉ ပီႈၵေႃႈ ဢမ်ႇပဵၼ်ၵူၼ်းၵိၼ်ၽႅၼ် ဢမ်ႇၸႂ်ႈၵူၼ်းတႅၼ်းယွၼ်ႇ ဢမ်ႇၸၢင်ႈလၵ်ႉ ႁႂ်ႈမိူဝ်ႈပဵၼ်တွၼ်ႈမႃး ႁဝ်းယွၼ်းတူၺ်းၼႂ်းႁိူၼ်းသထေးၼႃႇ မီးသင်ဝႆႉၵွႆးဢႃႈ ပိူၼ်ႈဝႃႈႁိူၼ်းသထေးၼႆႉ ဢဝ်ႁိူၼ်းၵူၼ်းၽၢၼ်တႄႉ ဢမ်ႇလႆႈတူၺ်းၼမ် ယူႇၼွၵ်ႈတူၺ်းႁၼ်ၼႂ်းမူတ်းဢႃႈ။ ႁိူၼ်းသထေးၼႆႉ ပေႃးဢမ်ႇလႆႈသွၵ်ႈတူၺ်း မၼ်းတိုၼ်းႁူႉၸၵ်း မီးႁိူၼ်းသင်ဝႆႉၵွႆးၼႃႇ။ ႁဝ်းၶႂ်ႈတူၺ်းဢယႃႇသထေးဢႃႈ။ ဢေႃႈ လႆႈဢေႃႈၶႃႈလူး ပီႈၵွႆးၵၼ် ၼင်ႈၼပ်ႉသိင်ႇဢေႃႈၵွႆးဢေႃႈ။ တႃမႅင်းသႅင် လႅင်းဢွၼ်ႇ ၶဝ်လႆႈပၼ်တူၺ်းလႃႈ။ ဢေႃႈ တူၺ်းၶႃႈလႄႈ ၸဵဝ်းတူၺ်းၸဵဝ်းမိူဝ်းၵႃႈလႄႈ ၵႃႈဝၼ်းတူဝ်ႈၶႃႈလူး ပီႈ။ ၶဝ်လႆႈၸဵဝ်းတူၺ်းၸဵဝ်းမိူဝ်း။ မၼ်းဢဝ်ဝၢင်းၵေႃႈ ၵႂႃႇတူၺ်းတႄႉ မႃးတူၺ်းႁၢင်ႈပိူၼ်ႈပႃး ၸွမ်းၽႃၼေႃႈ၊ ႁၢင်ႈမႃ ႁၢင်ႈမႅဝ်း ႁၢင်ႈၼူ ႁၢင်ႈၼႆႇ ႁၢင်ႈၵႆႇ ႁၢင်ႈၼူၵ်ႉ ႁၢင်ႈၸွၼ်ႈ ႁၢင်ႈတႅတ်ႈတႅဝ်း တႃႇၶျၢႆး ႁၢင်ႈၵၢႆး ႁၢင်ႈၸႃႉ ႁၢင်ႈမႃႉ ႁၢင်ႈၵူၼ်းၵႃႉ ႁၢင်ႈၵူၼ်းၶၢႆ ႁၢင်ႈမီးၵူႈမဵဝ်း ႁၢင်ႈတူဝ် ႁၢင်ႈတိုင် ႁၢင်ႈၵၢင် ႁၢင်ႈယီႈၽၼ်း။ မီးၸဵမ်ႁၢင်ႈႁူၺ်ႈ ႁၢင်ႈလွႆပုၼ်ႉ မီးၵူႈမဵဝ်း ႁၢင်ႈႁိူၼ်းသထေး လွႆႁၢင်ႈဢႃႈ။ တူၺ်း ဢေႃႈ ပေႃးမီးၼႆႉ ပိူၼ်ႈႁိူၼ်းသထေး၊ ပေႃးမီးၼႆႉ ပိူၼ်ႈႁိူၼ်းသထေး၊ ပေႃးမီးမဵဝ်းၼႆႉ ပိူၼ်ႈႁိူၼ်းသထေး။